မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼၢင်းငၢမ်းတူဝ်တႅၼ်းဝဵင်းတႃႈၶီႈလဵၵ်းၼႆၶႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းဢွၼ်တၢင်းၶႃႈ။ ၼႆႉၵေႃႈ တေလႆႈဝႃႈလိုဝ်းလင်ဝႆႉယူႇၶႃႈၼေႃႈ ၵဵဝ်ႇလူၺ်ႈလွင်ႈပၢင်ၶႅင်ႇၼၢင်းငၢမ်းလဝ်း Miss Grand Myanmar ပီ 2026 ၼႂ်းပၢင်ၼၼ်ႉၶႃႈ မီးၼၢင်းငၢမ်းတူဝ်တႅၼ်းဝဵင်းတႃႈၶီႈလဵၵ်း ၼုင်ႈတၢင်းၶူဝ်းမႄႈၶၢဝ်သေၵေႃႈ ၶိုၼ်ႈၼႄၽၢင်ႁၢင်ႈၼႆလႄႈ ႁဵတ်းႁႂ်ႈၵူၼ်းတင်းၼမ်ၶႃႈ ဢွၼ်ၵၼ်ထတ်းသၢင်ပၼ်တၢင်းႁၼ်ထိုင်လႄႈ သႄႉသွမ်းတင်းၼမ်တင်းလၢႆၶႃႈ။ ထိုင်တီႈၾၢႆႇပွင်ပဵၼ်ၸတ်းႁဵတ်းပၢင်ပွႆးၶဝ်ၼႆႉၵေႃႈ သမ်ႉပေႃးလႆႈပိုၼ်ၽၢဝ်ႇဝႃႈ ဢဝ်မၼ်းၼၢင်းဢွၵ်ႇယဝ်ႉ ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ လွင်ႈတၢင်းတႄႉၵေႃႈ မၼ်းယဝ်ႉၵႃႈၼၼ်ႉၵူၺ်းၼႆ မိူဝ်ႈဝႃးၼႆႉ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ တၢင်းၾၢႆႇၽူႈၵဵဝ်ႇၶွင်ႈၶဝ်ၼႆႉၶႃႈၼေႃႈ ပိူၼ်ႈၼႆႉၵေႃႈလႆႈၸွႆႈတြႃးဢဝ်တၢင်းၽိတ်းၸိူဝ်းၶဝ်သီႇၵေႃႉၶႃႈ။ ၼိုင်ႈၼႆႉပဵၼ် ၽူႈၸတ်းႁဵတ်းပၢင်ပွႆး organizer၊ ထီႉသွင် ၽူႈဢဝ်ပုၼ်ႈၽွၼ်းဢၼ်ၸတ်းႁဵတ်းပၢင်ပွႆး event manager၊ ထီႉသၢမ်ၶႃႈ ၽူႈပွင်ၵၢၼ်ပၢင်ၶႄႉၶႅင်ႇ director၊ ထီႉသီႇၵေႃႈပဵၼ်ၼၢင်းငၢမ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ လူမဝ်ၼိူဝ်သႃႇသၼႃႇ ဝႃႈၸိူင်ႉၼင်ႇၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်တွၼ်ႈသွၼ်ဢၼ်ၵႃႈၶၼ်ယႂ်ႇလူင်ၼႆၶႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉၼႆ ပိူၼ်ႈၼႆႉၵေႃႈဝႆႉၼၵ်းၼိူဝ်သႃႇသၼႃႇၼႆႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ DVB ဢွၵ်ႇဝႆႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈႁူႉၶဝ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ လွင်ႈဢၼ်ၺႃးဢဝ်တၢင်းၽိတ်း ဢမ်ႇၼၼ်ၵေႃႈ လွင်ႈတီႈဢၼ်ၵူၼ်းတင်းၼမ်တင်းလၢႆ ထတ်းသၢင်ဝႃႈသင်ဝႃႈၸိူင်ႉၼႆၼႆ ပွၵ်ႈၼႆႉ မၼ်းၸႂ်ႈလႄႈ ပဵၼ်ပွၵ်ႈထီႉၼိုင်ႈၵူၺ်းၼႆၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ မၼ်းၵေႃႈယၢမ်ႈမီးယူႇၼၼ်ႉၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ မီးလွင်ႈႁဵတ်းတၢင်းသၢင်ႈ ဢၼ်ၵဵဝ်ႇလူၺ်ႈလွင်ႈသႃႇသၼႃႇၼႆ ဢမ်ႇသင်ထုၵ်ႇၼႆၵေႃႈ ၸၢင်ႈၺႃးသႄႉသွမ်းဝႃႈ ၸၢင်ႈၺႃးၼႄဝႃႈ ၸၢင်ႈၺႃးဢဝ်တၢင်းၽိတ်းဝႃႈသင်ဝႃႈၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းႁူမ်ႈတုမ်ၵူႈၵေႃႉ ၵိုင်ႇလီလႆႈႁူႉလွင်ႈၼႆႉ ယႃႇပေဝႆႉမဝ်ၼႃႇၼေႃႈ။ လွင်ႈသႃႇသၼႃႇသေဢမ်ႇဝႃႈ လွင်ႈသိုၵ်းသေဢမ်ႇဝႃႈၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်ႁွတ်ႈၽႅဝ်ယူႇဝႆႉတီႈၼႂ်းမိူင်းထႆးၼႆႉၵေႃႈ မိူၼ်ၸိူင်ႉၼင်ႇလွင်ႈတီႈၼႂ်းဝၢင်းႁေႃဝႃႈသင်ဝႃႈၸိူဝ်းၼႆႉၵေႃႈ လႃႈလီလၢတ်ႈ လႃႈလီပၼ်တၢင်းႁၼ်ထိုင်ဢမ်ႇလႆႈၼႆႉ ဢၼ်ၼႆႉၵေႃႈ ႁႂ်ႈလႆႈႁပ်ႉႁူႉၵၼ်ႁႅဝ်ၵေႃႈ သတိႁင်းၽႂ်မၼ်းဝႃႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းလွင်ႈတၢင်းမိူဝ်ႈ ၽွင်းပိူင်ပဵၼ် မိူဝ်ႈပူၼ်ႉမႃးၼၼ်ႉဢိတ်းၼိုင်ႈၼႆၶႃႈ။ တီႈပၢင်ပွႆးၶႄႉၶႅင်ႇၼၢင်းငၢမ်းမိူင်းႁူမ်ႈတုမ် Miss Grand Myanmar ပီ 2026 ဢၼ်ၸတ်းႁဵတ်းတီႈဝဵင်းလူင်တႃႈၵုင်ႈၼၼ်ႉၶႃႈ ၵေႃႈမီးၼၢင်းငၢမ်းတူဝ်တႅၼ်းလၢႆဝဵင်းမႃးၶဝ်ႈႁူမ်ႈၶႃႈၼေႃႈ။ ၼႂ်းၼၼ်ႉ ဢၼ်ပဵၼ်တူဝ်တႅၼ်းဝဵင်းတႃႈၶီႈလဵၵ်းၼႆႉၵေႃႈ ၼုင်ႈၶူဝ်းၸဝ်ႈၶၢဝ်သေၵေႃႈ ၶဝ်ႈၶႄႉၶႅင်ႇလႄႈ ႁဵတ်းႁႂ်ႈၵူၼ်းတူၺ်းပွႆးၶဝ် သမ်ႇမုၵ်ႉသႄႉသွမ်းပၢႆဢမ်ႇၵႃးၶႃႈ ၺႃးၸုမ်းပွင်ၵၢၼ်ပၢင်ပွႆးၶဝ်ၼၼ်ႉ ထွၼ်ဢွၵ်ႇပႅတ်ႈၼႆၶႃႈ။ ၼၢင်းငၢမ်းဢၼ်တၢင်တူဝ်ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇသေၵေႃႈ ၶဝ်ႈၶႅင်ႇၼၼ်ႉ ၸိုဝ်ႈႁွင်ႉဝႃႈ ဢီးမုၼ်လုၼ်ႇ တီႈပၢင်ၶႄႉၶႅင်ႇလွင်ႈၼုင်ႈတၢင်းဝႆၾိင်ႈထုင်းၸိူဝ်ႉၸၢတ်ႈ ဢၼ်ႁဵတ်းသၢင်ႈၵႂႃႇ မိူဝ်ႈၶမ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၼၼ်ႉ မၼ်းၼၢင်းႁဵတ်းၼႄ ၾိင်ႈထုင်းမင်ႇၵလႃႇ ၸီးႁူးႁူ ၼုင်ႈၶူဝ်းၸဝ်ႈၶၢဝ် ၶဝ်ႈၼႂ်းသႃႇသၼႃႇ လွင်ႈၵၢၼ်ၸဝ်ႈၶၢဝ် ပႃးမၢၵ်ႇၼပ်ႉဝႆႈၽြႃး ႁပ်ႉတၢင်းလူႇၸဵမ်ၸိူဝ်းၼႆႉ။ ၵူၺ်းၵႃႈဝႃႈ ၵူၼ်းတင်းၼမ်ႁၼ်ထိုင်ဝႃႈ ၾိင်ႈထုင်းသႃႇသၼႃႇဢၼ်ၼႆႉ မၼ်းဢမ်ႇၵိုင်ႇလႅပ်ႈတင်းပၢင်ပွႆးၶႄႉၶႅင်ႇၼၢင်းငၢမ်း ႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉသၢင်းၽႅပ်ႉသႃႇသၼႃႇပုတ်ႉထ ႁဵတ်းႁႂ်ႈသႃႇသၼႃႇသဝ်ႈဝဝ်းၼႆသေၵေႃႈ ဢွၼ်ၵၼ်ႁီႉၼႄးသၢၼ်ၶတ်းထတ်းသၢင်ၵၼ် ႁၢဝ်ႈႁၢဝ်ႈႁႅင်းႁႅင်း။ ၸုမ်းပွင်ၵၢၼ်ပၢင်ပွႆးၼႆႉၵေႃႈ ၺႃးႁီႉၼႄးထတ်းသၢင်လွင်ႈၼႆႉ လွင်ႈဢၼ်လႆႈပၼ်ၶႂၢင်ႉႁႂ်ႈမၼ်းၼၢင်းၼႆႉ ၶိုၼ်ႈမႃးၼႄၾၢင်ႁၢင်ႈ ၸိူင်ႉၼင်ႇၼႆၼႆဢေႃႈ။ မၼ်းၼၢင်းတႄႉၵေႃႈ ၶိုၼ်းတွပ်ႇလၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ဢမ်ႇလႆႈတင်ႈၸႂ်ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉသႃႇသၼႃႇ။ ၼႂ်းၸၢဝ်းပုတ်ႉထ မီးၾိင်ႈထုင်းၶၢမ်ႇသၢင်ႇႁဵတ်းလွင်ႈ ဢဝ်လုၵ်ႈယိင်းၸီးႁူသေၵေႃႈ ၼုင်ႈၶၢဝ်ပၼ် ၶႆႈၼႄလွင်ႈၼၼ်ႉၵူၺ်း။ သင်ဝႃႈဢမ်ႇထုၵ်ႇၸႂ်ၼႆၵေႃႈ မၼ်းၼၢင်းယွမ်းၼွမ်းၵၼ်တေႃႇ ဝႃႈႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼၼ်ႉ ယူႇတီႈၸုမ်းပွင်ၵၢၼ်ပၢင်ၶႄႉၶႅင်ႇၼၢင်းငၢမ်း Miss Grand Myanmar ဢွၵ်ႇမႃးပိုၼ်ၽၢဝ်ႇဝႃႈ ၸုမ်းပွင်ၵၢၼ်ၼပ်ႉယမ်ထိုင်ၵူႈၽႃႇသႃႇသႃႇသၼႃႇ ၸဵမ်မိူဝ်ႈပႆႇပဵၼ်ပၢင်ၶႄႉၶႅင်ႇၼၼ်ႉ လႆႈသင်ႇလၢတ်ႈဝႆႉ ၼၢင်းငၢမ်းၶဝ် ယႃႇၼုင်ႈဝႆႁဵတ်းႁၢင်ႈ ဢၼ်ၸၢင်ႈတုမ်ႉတိူဝ်ႉသရေႇၸိူဝ်ႉၸၢတ်ႈ ၽႃႇသႃႇသႃႇသၼႃႇ။ ၼၢင်းငၢမ်းတႃႈၶီႈလဵၵ်းၼၼ်ႉၵေႃႈ မိူဝ်ႈၽွင်းပၢင်ႁၢင်ႈႁႅၼ်းသွင်ပွၵ်ႈၼၼ်ႉ ဢမ်ႇၼႄလွင်ႈႁဵတ်းၸဝ်ႈၶၢဝ် ထိုင်ဝၼ်းၶႄႉၶႅင်ႇၸင်ႇဢွၵ်ႇမႃးၼႄလႄႈ ၽိတ်းပၵ်းပိူင်ပၢင်ၶႄႉၶႅင်ႇပၢႆဢမ်ႇၵႃး မိူၼ်တင်းလူလၢႆ ၽူႈၵိူဝ်းယမ် ပုတ်ႉထသႃႇသၼႃႇလႄႈ ၸင်ႇလႆႈတႅပ်းတတ်းထွၼ်မၼ်းၼၢင်းဢွၵ်ႇၵႂႃႇ ၼႂ်းပၢင်ၶေႉၶႅင်ႇ ဢၼ်လႆႈပဵၼ်ၵႂႃႇၸိူင်ႉၼႆၼႆၵေႃႈ ယူႇတီႈၸုမ်းပွင်ၵၢၼ် ယွၼ်းၼွမ်းယႂ်ႇၼမ်သေၵေႃႈ မိူဝ်းၼႃႈထႃႈပၢႆမႃး တေဢမ်ႇပၼ်ပဵၼ်ထႅင်ႈၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈဢၼ်တီႈမၼ်းၼၢင်းႁဵတ်းသၢင်ႈၵႂႃႇၸိူင်ႉၼႆၼႆႉ ပီႈၼွင်ႉၶႃႈ ႁၼ်ထိုင်ဝႃႈ ၸွင်ႇမၼ်းၵိုင်ႇလႅပ်ႈ ၸွင်ႇမၼ်းၵိုင်ႇလီပဵၼ်ၶႃႈႁိုဝ်။ ၼႂ်းၵၢင်ၸႂ်ပီႈၼွင်ႉၶႃႈ သမ်ႉႁၼ်ထိုင်ၸိူင်ႉႁိုဝ်ၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ ၺႃးၸွႆးတြႃးယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီသေလၢႆၶႃႈၼေႃႈ။ မၼ်းၼၢင်းၵေႃႈ ပဵၼ်ၵူၼ်းၼုမ်ႇၶႃႈၼေႃႈ၊ ပဵၼ်ၵူၼ်းၼႃႈတႃႁၢင်ႈလီႁၢင်ႈငၢမ်းသေ တေလႆႈဝႃႈၸိူင်ႉႁိုဝ် ပဵၼ်ၽွင်းတီႈ တေၵေႃႉယႂ်ႇၶိုၼ်ႈယႂ်ႇမႃးဝႃႈ မီးဢၼႃႇၵၢတ်ႈတီႈႁၢင်ႈလီလႄႈ ဢၼႃႇၵၢတ်ႈ ဢၼ်ယၢဝ်းၵႆၼႆၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉမႃးၺႃး လွင်ႈၶွင်ႉၶမ်ၸိူင်ႉၼႆႁေ ၵေႃႈပဵၼ်ၸႂ်ဢမ်ႇလီၼႆၶႃႈ။ ႁၼ်ထိုင်ဝႃႈ ပဵၼ်တွၼ်ႈသွၼ်ဢၼ်ယႂ်ႇလူင်ၶႃႈၼေႃႈ။ ဢမ်ႇဝႃႈႁဝ်းၶႃႈ တေႁဵတ်းတေသၢင်ႈဢီႈသင်ၵေႃႈယဝ်ႉ ၼႂ်းၵၢၼ်တီႈႁဝ်းၶႃႈ ဝႆႉသတိ ဝီႇရိယ ပိင်ႇၺႃႇ ပေႃးယဝ်ႉၵေႃႈ ႁဵၼ်းႁူႉဝႆႉမဝ်မၢင် ဢမ်ႇလႆႈၵဵဝ်ႇလူၺ်ႈလွင်ႈ လၢႆလၢႆလွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်မၼ်းတေဢမ်ႇတိူဝ်ႉၶိုၵ်ႉ ၸၢတ်ႈပၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်လႄႈဝႃႈ သေလၢႆလႃႇ ပေႃးဝႃႈၼႆၸိုင်ၼႆ ၵူၼ်းႁဝ်းၼႆႉ ပေႃးမိူၼ်ၸိူင်ႉၼင်ႇဝႃႈ မၼ်းယၢမ်ႈမီးပိုၼ်းဝႃႈ ၺႃးၸွႆးတြႃးဝႃႈသင်ဝႃႈၸိူင်ႉၼႆ မၼ်းၵေႃႈတေၸၢင်ႈတိူဝ်ႉၶိုၵ်ႉတေႃႇ ၼႂ်းဢၼႃႇၵၢတ်ႈမိူဝ်းၼႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ တေႁဵတ်းတေသၢင်ႈႁၢင်ႈသင်သိင် ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ ယုမ်ႇယမ်ဝႃႈ လွင်ႈၼႆႉတေၸၢင်ႈပဵၼ်ၶေႃႈ တွၼ်ႈသွၼ်လူင် တွၼ်ႈတႃႇၵူၼ်းတင်းၼမ်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယွၼ်းၼွမ်းဢိတ်းၼိုင်ႈၶႃႈ ဢမ်ႇလႆႈၼႄပႃးၶႅပ်းႁၢင်ႈၼႆၶႃႈၼႃႇ။ ၶႅပ်းႁၢင်ႈတီႈဢၼ်ၵူၼ်းတင်းၼမ်ထတ်းသၢင်ၼႆႉတႄႉၵေႃႈ ပဵၼ်ႁၢင်ႈဢၼ်ၼႆႉယဝ်ႉၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းယူႇၵူႈမိူဝ်ႈၵူႈဝၼ်းၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ်ၶႃႈ ထွမ်ႇယူႇတႃႇသေႇၶႃႈ ဢေႃႈၶႃႈ။ မႃးထႅင်ႈၶႃႈၼေႃႈ မႅၼ်ႈယဝ်ႉၶႃႈ ၵူၼ်းႁဝ်းမၢင်ၸိူဝ်းၼႆႉ ပေႃးႁၼ်ပိူၼ်ႈမီးသမ်ႉၶီႈၵေႉ ဢမ်ႇမႅၼ်ႈၸႂ်ဝႃႈ ပေႃးႁၼ်ပိူၼ်ႈၶၢၼ်ႉၸႂ်သမ်ႉသေၼႆၶႃႈဢေႃႈဝႃႈ ပဵၼ်ၼၼ်တႄႉၶႃႈဢေႃႈ။ မိူင်းၵူၼ်းၼႆႉ ဢလူၺ်း မၢင်ပွၵ်ႈၼႆႉ တေႁဵတ်းႁိုဝ်ႁႂ်ႈသမ်ႉပေႃးထုၵ်ႇၸႂ်ပိူၼ်ႈၼႆ မၼ်းငၢႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶေႃႈတွပ်ႇၵေႃႈဝႃႈ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ႁဝ်းဢမ်ႇၸၢင်ႈႁဵတ်းႁႂ်ႈပိူၼ်ႈထုၵ်ႇၸႂ်ႁဝ်းၶႃႈလႆႈၵူႈၵေႃႉ ႁဵတ်းၼႆၼႃႇ။ ၵွပ်ႈၼၼ်လႄႈ မိူဝ်ႈႁဝ်းႁူႉဝႃႈႁဝ်းၶႃႈႁဵတ်းသင်ယူႇ သင်ဝႃႈလွင်ႈႁဵတ်းတၢင်းသၢင်ႈႁဝ်းၶႃႈၼၼ်ႉ ဢမ်ႇၽိတ်းပၵ်းပိူင်မၢႆမီႈ ဢမ်ႇၽိတ်းသိၼ်ၽိတ်းထမ်း ဢမ်ႇလႆႈၵႂႃႇတိူဝ်ႉၶိုၵ်ႉပိူၼ်ႈၼႆၸိုင် ၼႆၵေႃႈႁဵတ်းသၢင်ႈၵႂႃႇၶႃႈလႃႈၼေႃႈ။ ဢမ်ႇပေႃးလူဝ်ႇသူၼ်ၸႂ် ၶေႃႈၵႂၢမ်းလၢတ်ႈပိူၼ်ႈႁႅင်းၼႃႇဢႃးလႃးၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ ယိၼ်းၸူမ်းတီႈတွင်ႈတၵ်ႉၵၼ်မႃးၶႃႈၼေႃႈ။ ၶဝ်ႈၽၵ်းတႆးၼႆႉ မီးၽွၼ်းလီၼႃႇၼႆၶႃႈၼေႃႈ။ မႅၼ်ႈယဝ်ႉ ဢူဝ်ႈ တၢင်းၵိၼ်တႆးၶႃႈၼေႃႈ ၶဝ်ႈၽၵ်းတႆးလႄႈၸိူင်ႉၼႆ မၼ်းမီးၽွၼ်းလီၼႃႇၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းဝူင်ႈဝၢင်ႈၼႆႉၼေႃႈ ၵႆႉလႆႈႁၼ်တၢင်းၵိၼ်ဢၼ်တူႉဢၼ်ပွမ်ဝႃႈ တၢင်းၼွၵ်ႈပဵၼ်မဵဝ်း တၢင်းၼႂ်းပဵၼ်မဵဝ်းဝႃႈၼႆၶႃႈ သႂ်ႇမၢၵ်ႇႁွမ်လွမ်ဝူၼ်ႉၶႃႈၼႃႇ။ ဢူဝ်ႈ ပုမ်ဝၢၼ်ႇၼႆႉ ယႃႇပေႃးထဝ်ႈမႆႈၵႄႇ ႁဝ်းၽုၵ်ႇၽၵ်းႁေၵိၼ်ၼႃႇ ဢၼ်ၼႆႉၶႅမ်ႉၼႃႇ လွတ်ႈၽေးလီၼႃႇ ႁဵတ်းၼႆၼေႃႈ။ မႃးထႅင်ႈၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မီးၸွတ်ႇမီးၸေးတႄႉၼေႃႈ ၼႆဝႃႈ။ ဢေႃႈၶႃႈ ယဝ်ႉၵေႃႈထႅင်ႈဢၼ်ၼိုင်ႈၼႃႇ ဢၼ်ၶႃႈၸၢႆးမွၵ်ႇႁွမ် ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼႆႉ မၼ်းတေမီးၵူၼ်းမၢင်ၵေႃႉၶႃႈၼေႃႈ တီႈဢၼ်ၶဝ်ဢွၵ်ႇမႃးလၢတ်ႈဝႃႈ ႁဝ်းလူဝ်ႇၶတ်းၸႂ်ႁဵတ်းလွင်ႈပႅၵ်ႇပိူင်ႈပိူၼ်ႈ လွင်ႈလၢၵ်ႇလၢႆးပိူၼ်ႈ မၼ်းၸင်ႇတေႁဵတ်းႁႂ်ႈမီးလွင်ႈဢွင်ႇမၢၼ်ႁႃႉသင်ႁႃႉ ႁဵတ်းၼႆၼႃႇ။ ပီႈၼွင်ႉၶႃႈ မၢင်ၵေႃႉတေယၢမ်ႈငိၼ်းယူႇၶႃႈၼေႃႈ မၢင်ၵေႃႉၶဝ်တေၵႆႉဢွၵ်ႇမႃးလၢတ်ႈၸိူင်ႉၼႆၼႆႉ ၶႃႈၶႂ်ႈပၼ်တၢင်းၶတ်းၸႂ်တႄႉၵေႃႈ ယႃႇပေလႃႈလီႁဵတ်းၵေႃႈၶႃႈၼေႃႈ။ ဢၼ်တီႈႁဝ်းၶႃႈႁဵတ်းလၢၵ်ႇလၢၵ်ႇလၢႆးလၢႆးလူင်ၵႂႃႇၼႆႉ မၼ်းသၢင်ႇထုၵ်ႇၵႂႃႇၵေႃႈ မၼ်းၵေႃႈၸၢင်ႈပဵၼ်ၼႃႇ၊ ပေႃးဢမ်ႇသၢင်ႇထုၵ်ႇၼႆၵေႃႈ မၼ်းၵေႃႈၸၢင်ႈတိူဝ်ႉၼၼ်ႉၶႃႈၼႃႇၼေႃႈ။ ဢၼ်တီႈမၼ်းတေသၢင်ႇထုၵ်ႇၼႆႉ ႁူဝ်ပၢၵ်ႇပိူဝ်ႇသႅၼ်ႉ မၼ်းတေမီးဢဝ်မွၵ်ႈၵႃႈႁိုဝ်ၵူၺ်းၼႆၶႃႈၼေႃႈ။ တၢင်းႁၼ်ထိုင်ၶႃႈတႄႉၵေႃႈ ၶႂ်ႈဝႃႈ ယႃႇပေၶႂ်ႈၸၢမ်းၼႆလီလိူဝ်သေပိူၼ်ႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇပၢၼ်မိူဝ်ႈလဵဝ်ၼႆႉသမ်ႉၼႆ ၵူၼ်းတီႈႁဵတ်းလၢႆးၵၢၼ် ႁဵတ်းၶွၼ်ႇထႅၼ်ႉၼႆၶႃႈၼႃႇ ႁဵတ်းၶလိပ်ႉဝီႇတီႇဢူဝ်ႇၸိူဝ်းၼႆႉ ဢလူဝ်း မၢင်ၵေႃႉၼႆႉ ႁဵတ်းၵူႈလၢႆးတၢင်းဢႃႇ ပိူဝ်ႈတႃႇႁႂ်ႈၶလိပ်ႉတူဝ်ၸဝ်ႈၵဝ်ႇဢွင်ႇဢႃႇသင်ႁႃႉၼႆ ပေႃးဢမ်ႇသၢင်ႇထုၵ်ႇၵေႃႈ မၼ်းၸၢင်ႈလႆႈယၢပ်ႇၼႆၼေႃႈ။ မိူဝ်ႈပူၼ်ႉမႃးၼႆႉ လွင်ႈၼႆႉ ၶၢဝ်ႇလွင်ႈၼႆႉ ၶႃႈၵေႃႈဢမ်ႇလႆႈတိတ်းတၢမ်းလီလီၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်ၶၢဝ်ႇလိုဝ်းလင်လူင်ဝႆႉ မၼ်းမီးၵူၼ်းၵေႃႉၼိုင်ႈ ၶဝ်ၵေႃႈပဵၼ်ၵူၼ်းၸိုဝ်ႈသဵင်ယႂ်ႇၼၼ်ႉယဝ်ႉ ၶဝ်ၵေႃႈႁဵတ်းၶလိပ်ႉႁဵတ်းႁၢင်ႈ ၶဝ်ဢဝ်ယႃႈၼႅဝ်းၼႆႉ မႃးလဵၼ်ႈၼၼ်ႉၼႃႇ ပီႈၼွင်ႉႁဝ်း။ ယဝ်ႉၵေႃႈ မၼ်းတိူဝ်ႉၶိုၵ်ႉပိူၼ်ႈႁႃႉ ႁိုဝ်ဢမ်ႇႁႃႉၼႆ ၶႃႈၵေႃႈဢမ်ႇလႆႈႁူႉလီလီၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလိုဝ်းလင် လိုဝ်းယႂ်ႇလူင်ဝႆႉ ႁဵတ်းၸိူင်ႉၼႆ။ ဢဝ်ၵႂႃႇဢဝ်မႃးၼႆႉ မၼ်းၵေႃႈတိူဝ်ႉၶိုၵ်ႉ လွင်ႈၼႃႈၵၢၼ်တၢင်းငၢၼ်း တိူဝ်ႉၶိုၵ်ႉလၢႆလၢႆမဵဝ်း ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ်ၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ႁဵတ်းဢၼ်တီႈမၼ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် တီႈႁဝ်းမၼ်ႈၸႂ်ဝႃႈ မၼ်းၽိတ်းပၵ်းပိူင် ယဝ်ႉၵေႃႈ ၽိတ်းသိၼ်ၽိတ်းထမ်း ဢမ်ႇတိူဝ်ႉၶိုၵ်ႉပိူၼ်ႈၼႆ လီလိူဝ်သေပိူၼ်ႈယဝ်ႉၼႆၼေႃႈ။ ပေႃးဝႃႈမၼ်းၽိတ်းၵႂႃႇၼႆ တၢင်းဢၼ်ႁဝ်းလႆႈမႃးႁေလႄႈ တၢင်းဢၼ်ႁဝ်းတေလႆႈယေႃႇၼႆ မၼ်းၵိုင်ႇငၢမ်ႇၵၼ်ၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တၢင်ႉယၢၼ်း ဢေႃႈ တၢင်ႉယၢၼ်းတႄႉၵေႃႈ ဢမ်ႇသိုဝ်ႉယၢပ်ႇယဝ်ႉၶႃႈ သိုဝ်ႉလႆႈၵူႈတီႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ်လွင်ႈတီႈလီၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၶၼ်ၼမ်ႉမၼ်းၼႆၶႃႈ ဝဵင်းသီႇသႅင်ႇ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇ မႂ်ႇသုင်ၵၢင်ၼႂ် ႁႂ်ႈမီးလွင်ႈမူၼ်ႈသိူဝ်းသေၵမ်းၼႆဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈလၢႆးၵႃႈသေ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆဢေႃႈ။ ၸႂ်ႈဝႃႈၸႂ်ႈယဝ်ႉၶႃႈ ဝႃႈထွမ်ႇယူႇတီႈထုင်ႉဝၢၼ်ႈႁၢတ်ႇ ဢေႃႈ ထုင်ႉဝၢၼ်ႈႁၢတ်ႇၼႃးၵုင်း ၸွင်ႇမႅၼ်ႈၶႃႈ။ မႃးထႅင်ႈၶႃႈ ဝူတ်ႉတွပ်ႇဝူတ်ႉတႅၼ်းယဝ်ႉ မိူင်းၶႄႇ ယွၼ်ႉၶဝ် ဢမ်ႇႁဵတ်းလီၼိူဝ်ၵူၼ်းတႆးဝႃႈ။ ၼႆႉၵေႃႈ ပဵၼ်တၢင်းႁၼ်ထိုင်မႃးတီႈ လွင်ႈၽူင်ႉတႅၵ်ႇၶႃႈၼေႃႈ ၶူင်းၵၢၼ် တီႈမိူင်းၶႄႇၼႆႉၶႃႈဝႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ ႁဝ်းၵေႃႈႁွင်ႉငိူၵ်ႈ မၢင်ၸိူဝ်းႁွင်ႉလႅၼ်းၼႆဢေႃႈ။ ဢေႃႈ ႁဵတ်းၼၼ်ၶႃႈ။ ဢၼ်ၶႃႈပွင်ႇၸႂ်တႄႉၵေႃႈ လႅၼ်းၼႆႉပဵၼ်ထႅင်ႈမဵဝ်းၼႃႇ ၶႃႈတွင်းလႆႈဝႃႈ ပေႃးဝႃႈလႅၼ်းၼႆႉ မိူင်းတႆးၼႆႉမီးဢႃႈၼေႃႈ။ ၵူၺ်းၵႃႈဝႃႈ ၼႃႈတႃၶဝ်တႄႉ တေၶၢႆႉၶၢႆႉ တေၶၢႆႉမိူၼ်ၵၼ်ဝႆႉၼေႃႈ။ လႅၼ်းၼႆႉတူဝ်လဵၵ်ႉၶႃႈၼႃႇ။ လႅၼ်းတၢင်းႁဝ်းတႄႉၵေႃႈ တေတူဝ်လဵၵ်ႉႁဵတ်းၼႆၼႃႇ။ တၢင်းမိူင်းတႆးႁဝ်းမီးဢႃႈၼေႃႈ လႅၼ်းၼႆႉၼႃႇ ၶႆႇလႅၼ်းၼႆႉ ပိူၼ်ႈဢဝ်မႃးၵိၼ်ၵၼ်ယူႇၼၼ်ႉၼႃႇ။ မႃးထႅင်ႈၶႃႈ။ ပိူၼ်ႈဝႃႈလႅၼ်းၼမ်ႉ ဢေႃႈ ၸႂ်ႈႁႃႉ မီးၵူၼ်းသွင်ၵေႃႉ မီးၵူၼ်းသွင်ၵေႃႉယဝ်ႉ တီႈလၢတ်ႈမႃးဝႃႈပဵၼ်လႅၼ်း။ ဢေႃႈ တၢင်းပီႈၼွင်ႉၶဝ်ႁွင်ႉလႅၼ်းၼေႃႈ တၢင်းႁဝ်းတႄႉႁွင်ႉငိူၵ်ႈ။ တၢင်းပီႈၼွင်ႉႁဝ်းၶဝ် တၢင်ႇၵေႃႉတၢင်ႇၵူၼ်းၶႃႈ လုမ်းႁွင်ႉဝႃႈႁိုဝ် မီးၽႂ်လႆႈႁွင်ႉငိူၵ်ႈမိူၼ်ႁဝ်းၽွင်ႈၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ယူႇတီႈၵျွၵ်ႉမႄးသေ ထွမ်ႇၶၢဝ်ႇယူႇၵူႈဝၼ်းၵူႈၶလိပ်ႉၶႃႈ။ ၵူၺ်းၵႃႈ မၢင်ဝၼ်းဢမ်ႇလႆႈထွမ်ႇ ၶိုတ်းတၼ်း လႆႈၽုၺ်ႇထွမ်ႇတူၵ်းလိုၼ်းၶႃႈဢေႃႈၼႆၼေႃႈ။ ဢေႃႈၶႃႈ လႆႈၶႃႈဢေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ တေလႆႈဝႃႈ မၼ်းလီမဵဝ်းၼိုင်ႈၶႃႈၼေႃႈ။ ႁဝ်းတၼ်းထွမ်ႇမိူဝ်ႈလႂ် ႁဝ်းၵေႃႈထွမ်ႇလႆႈတႃႇသေႇ ယွၼ်ႉဝႃႈမၼ်းမီးၶလိပ်ႉဝီႇတီႇဢူဝ်ႇဝႆႉယူႇ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယွၼ်းႁႂ်ႈမႄႈတင်းလုၵ်ႈၸဵဝ်းလႆႈထူပ်းၺႃးၵၼ်သေၵမ်းၶႃႈၼေႃႈ။ မႄႈၼႆႉၵႂႃႇသိုဝ်ႉဢဝ်တီႈလႂ်ၵေႃႈဢမ်ႇမီးၶႃႈၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ။ ဢၼ်ၼႆႉၵေႃႈ ဢူဝ်ႈ ၵေႃႈပဵၼ်လုၵ်ႈၸၢႆးၼေႃႈ ၸွမ်းႁႃမႄႈ ၸွမ်းႁႃမႄႈၼႆႉ ပေႃးမႃးဝူၼ်ႉတူၺ်းၼႆၵေႃႈ ပဵၼ်ဢၼ်လီၶေႃးၶူမ်ၸွမ်းၶဝ်ၼေႃႈ။ ပဵၼ်ၵူၼ်းၵိုၵ်းပိုၼ်းၼႆႉၵေႃႈ ဢမ်ႇငၢႆႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႄႇလဵၼ်ႈၵဵမ်းမိူင်းပိူၼ်ႈ ထုၵ်ႇၺႃးၶိုၼ်းယဝ်ႉဝႃႈ။ ဢေႃႈၶႃႈ မႃးထႅင်ႈၶႃႈ။ ယၢမ်ႈၺႃးလၢႆလၢႆပွၵ်ႈၶႃႈဢေႃႈ။ ထွမ်ႇၶၢဝ်ႇပၼ်ၾၢင်ႉတီႈပီႈႁဝ်းတႃႇသေႇလႄႈ ဢမ်ႇထုၵ်ႇလႅၼ်ၵႂႃႇၶႃႈ။ ဢူဝ်း ၸႂ်ႈႁႃႉ ယိၼ်းလီႁူမ်ၸူမ်းၸွမ်းၶႃႈ။ မိူဝ်ႈလဵဝ်ၵူၼ်းလႅၼ်ႁၢင်ႈၼႆႉ ဢလူၺ်း မၼ်းလိူင်ႇၼႃႇၼေႃႈ လၢႆးလႅၼ်ၶဝ်ၵေႃႈၸေးၼႃႇ ႁဵတ်းၸိူင်ႉၼႆၼႃႇ ၵွပ်ႈၼႆၼေႃႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယူႇတီႈဝဵင်းၵေးသီးသေ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းၶႃႈ။ ၼၼ်ႉယဝ်ႉၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇထွမ်ႇငၢဝ်းၼႆႉ လိူဝ်သေဝႃႈႁဝ်းလႆႈႁူႉၶၢဝ်ႇယဝ်ႉၵူၺ်းဢမ်ႇၵႃး လႆႈႁူႉၶိုတ်းတၼ်းငဝ်းလၢႆးပႃး လႄႈၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ပေႃးတွၼ်ႈတွၼ်ႈၼိုင်ႈ ႁဝ်းၵေႃႈလႆႈတၢင်းႁူႉတၢင်းႁၼ်ပႃး ႁဵတ်းၼႆၼေႃႈ။ ၸင်ႇဝႃႈၼၼ်ၶႃႈ သုၼ်ႇတူဝ်ၶႃႈၵေႃႈ ပဵၼ်ၵူၼ်းတီႈလႆႈၸႂ်ဢၢၼ်ႇၶၢဝ်ႇ ထွမ်ႇၶၢဝ်ႇမိူၼ်ၵၼ်ၼႆ။ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းယႃႇပေတူၺ်းၵႆၶႃႈၼေႃႈ ဢၼ်ၼၢင်းငၢမ်းတီႈဢၼ်ၺႃးၵႂႃႇၼႆႉၶႃႈၼႃႇ။ ၶႃႈဝူၼ်ႉဝႃႈ ပေႃးပိူၼ်ႈထွမ်ႇၶၢဝ်ႇတႃႇသေႇၼႆ ပိူၼ်ႈလႅပ်ႈတေႁူႉၶႃႈၼႃႇ လွင်ႈၼႆႉ။ မိူဝ်ႈပူၼ်ႉမႃးၼႆႉၼေႃႈ ပီႈၼွင်ႉၼေႃႈ မၼ်းယၢမ်ႈဢွၵ်ႇၶၢဝ်ႇ ၸႂ်ႈႁႃႉ မိူၼ်ၸိူင်ႉဝႃႈ ဢဝ်ႁၢင်ႈၽြႃးပဵၼ်ၸဝ်ႈၵႂႃႇဝႆႉတိၼ်းတိၼ်းၼႆ ဝႃႈဢမ်ႇသၢင်ႇထုၵ်ႇၼႆ မၼ်းၵေႃႈၺႃးၼၼ်ႉၼႃႇၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ၵေႃႈယၢမ်ႈမီးၶၢဝ်ႇဢွၵ်ႇမႃးၼႃႇ လွင်ႈၸိူဝ်းၼႆႉၼႆဢေႃႈ။ ယဝ်ႉၵေႃႈ ပိူၼ်ႈၵေႃႈၵႆႉလၢတ်ႈယူႇၶႃႈလူး တီႈၼႂ်းမိူင်းႁူမ်ႈတုမ်ၼႆႉ လႃႈလီႈႁဵတ်းဢမ်ႇလႆႈၼႃႇၼေႃႈ ၵဵဝ်ႇလူၺ်ႈလွင်ႈသႃႇသၼႃႇ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၼပ်ႉယမ် ယဝ်ႉၵေႃႈဝႆႉၼၵ်းတႄႉတႄႉ ႁဵတ်းၸိူင်ႉၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၼႆၶႃႈဢေႃႈ။ မႃးထႅင်ႈၶႃႈ ၸဵမ်မိူဝ်ႈၼႂ်း 4 လိူၼ်ပူၼ်ႉ မိူဝ်ႈလဵဝ် 5 လိူၼ် လၢႆဝၼ်းယဝ်ႉၼႆၼေႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃးၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၶၢဝ်းယၢမ်းၵေႃႈဝႆးၼႃႇၼႆၶႃႈၼေႃႈ။ ၵမ်းၵမ်းၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸုမ်းၶႄႇဢၼ်ဝႃႈ တေမီးၵူၼ်းႁဵတ်းလီၵေႃႈမီး ႁဵတ်းႁၢႆႉၵေႃႈမီး။ ဢေႃႈ ၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပီႈၼွင်ႉၶႄႇ မိူဝ်ႈလဵဝ်မႃးႁႅင်းၶႃႈၼႃႇ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၼႃႇ ၶႃႈတေၶႆႈၼႄ တီႈၼႂ်းမိူင်းထႆးၼႆႉ ႁဝ်းၶႃႈတေၵႆႉယၢမ်ႈငိၼ်းဝႃႈ ၵူၼ်းၶႄႇၼႆႉပဵၼ်ပေႃႈလဵင်ႉၼႃႇ ပဵၼ်ပေႃႈလဵင်ႉ ပဵၼ်ၸဝ်ႈၶွင်ႁူင်းၵၢၼ်ႁူင်းငၢၼ်းဝႃႈ ၸဝ်ႈၶွင်သႅင်လၢၼ်ႉ ၸဝ်ႈၶွင်ႁူင်းလိုဝ်ႈသဝ်း ႁဵတ်းၸိူင်ႉၼႆ ပဵၼ်ၸိူင်ႉၼႆၵမ်ႈၼမ်ၼႃႇ။ မိူဝ်ႈလဵဝ်တႄႉၵေႃႈ ဢၼ်လွမ်ၶဝ်ႈမိူင်းဝႃႈ ယဝ်ႉၵေႃႈ ဢၼ်မိူဝ်ႈဝႃးတီႈႁဝ်းထွမ်ႇၵႂႃႇၼၼ်ႉ ၵိူတ်ႇလုၵ်ႈဢွၵ်ႇမႃးၵေႃႈ ႁဵတ်းဝႂ်ၵိူတ်ႇ ဝႂ်ၵိူတ်ႇတိပ်ႉဝႃႈ ႁဵတ်းၼႆ မီးမႃးၼေႃႈ။ ၶႃႈၵေႃႈလၢၵ်ႇလၢႆး ၶႃႈၵေႃႈဝူၼ်ႉဝႃႈ မၼ်းလၢၵ်ႇလၢႆးမိူၼ်ၵၼ်ၶႃႈၼႃႇ ႁဵတ်းသင်လုၵ်ႉတီႈလႂ်တၢင်းလႂ်မႃးၵေႃႈဢမ်ႇႁူႉၼေႃႈ ၼမ်ဝႃႈၼမ်။ ၽူႈလႂ်ၽႂ်ႁူႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ ထူပ်းႁၼ်တီႈႁူင်းၵၢၼ်ၵေႃႇသၢင်ႈၼၼ်ႉ ၶဝ်ၵေႃႈဝႃႈ ႁူင်းၵၢၼ်မၢင်တီႈၼႆႉ ပဵၼ်ၵူၼ်းၶႄႇမူတ်းၼႆႉ ပေႃႈလဵင်ႉၵေႃႈပဵၼ်ၶႄႇ ႁူဝ်ၼႃႈၵေႃႈပဵၼ်ၶႄႇ ယဝ်ႉၵေႃႈ ၵူၼ်းႁဵတ်းၵၢၼ်ၵမ်ႇမၵွၼ်းၸိူင်ႉၼႆၵေႃႈ ပဵၼ်ပီႈၼွင်ႉၶႄႇ ႁဵတ်းၼႆဝႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢမ်ႇပႆႇယၢမ်ႈမီးၶႃႈယဝ်ႉ ပွတ်းပွၵ်ႉႁဝ်းတႄႉ ယွၼ်ႉၼၼ်တမ်ႇႁူႉ ဢေႃႈ ဝႃႈၼၼ်ၶႃႈႁႃႉ။ ႁဝ်းတႄႉ 3:30 မိၼိတ်ႉ တိုၼ်ႇယဝ်ႉၶႃႈ။ ဢေႃႈ ပဵၼ်ၵူၼ်းတိုၼ်ႇၸဝ်ႉမိူၼ်ၵၼ်ၼႆၶႃႈၼေႃႈ။ ၼမ်ႉမၼ်းမၢင်တီႈၵေႃႈ လူင်းယဝ်ႉၼႆၶႃႈ လီတႄႉၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၶႃႈၼေႃႈ ယိၼ်းၸူမ်းယႂ်ႇၼမ်ၶႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈသိုၵ်းၼႆၵေႃႈ မၢင်တီႈမၢင်ဢၼ်ၵေႃႈ ႁၼ်မီးယူႇၼေႃႈ ၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ ဢၼ်တေလႆႈဝႃႈၸိူင်ႉႁိုဝ်ၶႃႈလႃႇၼႆ ပေႃးဝႃႈၵဵဝ်ႇလူၺ်ႈလွင်ႈသိုၵ်းၼေႃႈ မိူၼ်ၸိူင်ႉဝႃႈ ၶၢဝ်ႇငၢဝ်းတီႈဢွၵ်ႇမႃးဝႃႈသင်ဝႃႈ ႁဵတ်းၸိူင်ႉၼႆၼႆ တွၼ်ႈတႃႇၶၢဝ်ႇသၢႆမွၵ်ႇၶမ်းတႄႉၵေႃႈ ၶႃႈတေဢဝ်ၶေႃႈမုၼ်းဢၼ်လုၵ်ႉမႃးတီႈႁွင်ႈၵၢၼ် ဢၼ်ပိူၼ်ႈပိုၼ်ၽၢဝ်ႇၵမ်းသိုဝ်ႈ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးဝႃႈပဵၼ်လွင်ႈတူင်ႉၼိုင် ဢမ်ႇၼၼ်ၵေႃႈ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ တၢင်း ပႃႇတီႇမႂ်ႇသုင်ၸိုင်ႈတႆး SSPP SSA ၼႆၶႃႈၵေႃႈ တေတူၺ်း ယဝ်ႉၵေႃႈ တေဢၢင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ SSPP Info ၼႆၶႃႈၼေႃႈ။ ပေႃးဝႃႈပဵၼ် ၾၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼႆၵေႃႈ တေပၵ်းတႃတူၺ်းတီႈ ႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း ပဵၼ်ပိူင်လူင် ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၼႆ တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆ ပိူၼ်ႈၵေႃႈဝႆႉၼၵ်းၼႃႇၶႃႈၼႃႇ။ မိူၼ်ၼင်ႇၶေႃႈမုၼ်းၵူႈဢၼ်ဢၼ်ၼႆႉ မၼ်းတေဢွၵ်ႇမႃးတီႈႁွင်ႈၵၢၼ်ပိုၼ်ၽၢဝ်ႇၶွင်ပိူၼ်ႈၶႃႈၼေႃႈ။ ပေႃးယဝ်ႉၵေႃႈ တေလုၵ်ႉမႃးတီႈၽူႈၶၢၼ်ပၢၵ်ႇၼႃႇ မိူၼ်ၸိူင်ႉဝႃႈ လွင်ႈတၢင်းမၼ်းၼႆႉ ပဵၼ်ၸိူင်ႉႁိုဝ် ပဵၼ်ႁိုဝ်ပဵၼ်ႁႃယူႇၽွင်ႈၼႆ မိူဝ်ႈဝႃႈၽူႈၶၢၼ်ပၢၵ်ႇပိူၼ်ႈဢွၵ်ႇမႃးလၢတ်ႈၼႆ မၼ်းၵေႃႈၸင်ႇဢဝ်မႃးႁဵတ်းပဵၼ်ၶၢဝ်ႇၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ တီႈၼွၵ်ႈမိူင်းၼႆ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ ၽူႈၶၢၼ်ပၢၵ်ႇ ႁွင်ႈၵၢၼ်လွင်ႈၾၢႆႇၼွၵ်ႈမိူင်း တီႈမိူင်းၶႄႇဝႃႈ ၽူႈၶၢၼ်ပၢၵ်ႇ မိူင်းၼၼ်ႉမိူင်းၼႆႉဝႃႈၼႆ မၼ်းတေမီးဝႆႉၼႃႇ တီႈပုၼ်ႈၽွၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵမ်းၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ပေႃးဝႃႈၶေႃႈမုၼ်းၸိူဝ်းၼႆႉ ဢမ်ႇလႆႈလုၵ်ႉမႃးတီႈၽူႈၶၢၼ်ပၢၵ်ႇ ဢမ်ႇၼၼ်ၵေႃႈ တီႈႁွင်ႈၵၢၼ်ၾၢႆႇပိုၼ်ၽၢဝ်ႇၵမ်းသိုဝ်ႈၼႆ မၼ်းသမ်ႉမီးၶေႃႈလီလႄႈ ၶေႃႈယုပ်ႈယွမ်းၸိူင်ႉႁိုဝ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ မိူဝ်ႈပွၵ်ႈၼိုင်ႈၼႆၶႃႈ လႆႈႁၼ်ၽူႈႁူႉၶဝ်ပိူၼ်ႈပၢႆးၼႄဝႆႉၶႃႈၼေႃႈ ဝႃႈ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၵၢၼ်သိုၵ်းၵၢၼ်မိူင်းဝႃႈသင်ဝႃႈၸိူင်ႉၼႆၼႆႉ မၢင်မဵဝ်းမဵဝ်းၼႆႉ မၼ်းၵေႃႈလၢတ်ႈမူတ်းမူတ်းၵေႃႈဢမ်ႇလႆႈၶႃႈၼေႃႈ လၢတ်ႈသိုဝ်ႈသိုဝ်ႈၵေႃႈဢမ်ႇလႆႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မၢင်ပွၵ်ႈၼႆႉ မၼ်းပဵၼ်ၼႂ်းပိုၼ်ႉတီႈၼႆႉ ပေႃးဝႃႈပဵၼ်ၵူၼ်းၽူႈမီးပုၼ်ႈၽွၼ်း ဢၼ်ႁၢပ်ႇၵၢၼ်ဝႆႉယူႇၼႂ်းပိုၼ်ႉတီႈ ႁေၵေႃႈလၢတ်ႈၵႂႃႇတီႈ သိုဝ်ႇၶၢဝ်ႇၵမ်းလဵဝ်ႁႃႉသင်ႁႃႉ ႁဵတ်းၼႆ ဢမ်ႇသင်ထုၵ်ႇၵေႃႈ မၼ်းတေၸၢင်ႈမီးလွင်ႈၶွင်ႉၶမ်ႁႃႉ ဢမ်ႇၼၼ်ၵေႃႈ ၶေႃႈမုၼ်းႁူဝ်ႈလႆႁႃႉ ႁဵတ်းၼႆ မၼ်းၵေႃႈပဵၼ်တီႈဢၼ်ၽူႈၶဵၼ်ၶဝ် ပိူၼ်ႈၵေႃႈၸၢင်ႈႁူႉလႆႈငၢႆႈၶႃႈၼေႃႈ ဝႃႈ ၸုမ်းၼႆႉ မီးဝႆႉယူႇတီႈလႂ် ႁဵတ်းသင်ဝႆႉယူႇၽွင်ႈ ၶေႃႈမုၼ်းပဵၼ်ႁိုဝ်ပဵၼ်ႁိုဝ်ၽွင်ႈ ဝႃႈသင်ဝႃႈၸိူင်ႉၼႆ ဢမ်ႇသင်ထုၵ်ႇ မၼ်းၵေႃႈၸၢင်ႈမီးၽွၼ်းတုမ်ႉယွၼ်ႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမၼ်းၽၢၼ်ႇၽူႈၶၢၼ်ပၢၵ်ႇၼႆ ၽူႈၶၢၼ်ပၢၵ်ႇၼႆႉ ပိူၼ်ႈမီးၼမ်ႉၵတ်ႉၾၢႆႇၼႆႉၶႃႈၼေႃႈ။ ပိူၼ်ႈၵေႃႈလႆႈႁဵၼ်းမႃး ၶေႃႈလႂ်လီလၢတ်ႈ ဢၼ်လႂ်လီလၢတ်ႈ ဢၼ်လႂ်ဢမ်ႇလီလၢတ်ႈ ၶေႃႈမုၼ်းဢၼ်လႂ်လီပိုၼ်ၽႄႈ ဢမ်ႇလီပိုၼ်ၽႄႈ ႁဵတ်းၸိူင်ႉၼႆႁေၵေႃႈ ပိူၼ်ႈႁူႉ ပေႃးဝႃႈပိူၼ်ႈႁူႉၼႆၵေႃႈ လွင်ႈတီႈဢၼ်မၼ်းတေမီးလွင်ႈၽိတ်းပိူင်ႈႁႃႉ ႁၢင်ႈႁႃႉၼႆ မၼ်းတေလူတ်းယွမ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ ၽူႈႁူႉၶဝ်တႄႉ ပိူၼ်ႈၵေႃႈပၢႆးၼႄႁဵတ်းၸိူင်ႉၼႆၼႆၶႃႈၼႃႇ။ ဢေႃႈ ယွၼ်ႉဝႃႈမၼ်းငၢႆႈငၢႆႈၶႃႈၼေႃႈ လွင်ႈၸိူင်ႉၼႆ လၢတ်ႈလီလၢတ်ႈဢမ်ႇလႆႈႁဵတ်းၼႆၶႃႈ။ ဢေႃႈ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ မၢင်ပိုၼ်ႉတီႈ မၢင်ပိုၼ်ႉတီႈၼႆႉၶႃႈၼႃႇ ပေႃးဝႃႈလဵၼ်ႈၾူၼ်းၼႆႉ လဵၼ်ႈၾူၼ်းၼႆႉ ပိူၼ်ႈၵေႃႈႁူႉၵမ်းလဵဝ်ဝႃႈ ၵေႃႈယူႇဝႆႉတီႈလႂ် ႁဵတ်းၸိူင်ႉၼႆ။ ယူႇဝႆႉတီႈလႂ်တၢင်းလႂ်ၼႆႉ ၵူၼ်းၵေႃႉၼႆႉ ဢမ်ႇၼၼ်ၵေႃႈ ၸုမ်းၼႆႉ ႁဵတ်းၸိူင်ႉၼႆ ပိူၼ်ႈႁူႉလႆႈၶႃႈၼေႃႈ။ လႅင်းၾူၼ်းဝႃႈ လႅင်းဢိၼ်ႇထႃႇၼႅတ်ႉဝႃႈ သင်ဝႃႈၸိူင်ႉၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ ထႅၵ်ႉၼူဝ်ႇလူဝ်ႇၵျီႇ လွင်ႈတရူၼ်းဝႃႈ သင်ဝႃႈ ႁဵတ်းၸိူင်ႉၼႆၵေႃႈ မႃးႁႅင်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼွၵ်ႈမိူင်းတႄႉ ပေႃးဝႃႈၵဵဝ်ႇလူၺ်ႈလွင်ႈၵၢၼ်သိုၵ်းၵၢၼ်မိူင်း ၵၢၼ်ႁၢင်ႈႁႅၼ်းၼႆၼႆႉၶႃႈၼေႃႈ ပိူၼ်ႈတေဢမ်ႇပေႃးႁၼ် ဢၼ်ပဵၼ်ၵူၼ်းၼႂ်းၸုမ်းဝႃႈ သင်ဝႃႈ ပိူၼ်ႈမႃးတူင်ႉၼိုင်တၢင်းဢွၼ်ႊလၢႆႊၵႃႈႁိုဝ်ၼႆၶႃႈၼေႃႈ။ ပေႃးဝႃႈမီးလွင်ႈသင်သင်ၼႆၵေႃႈ ၶေႃႈမုၼ်းၼႆႉ မၼ်းတေဢွၵ်ႇမႃးတီႈၽူႈၶၢၼ်ပၢၵ်ႇ ၸိူင်ႉၼႆၼႃႇ။ ဢေႃႈၶႃႈ မႂ်ႇသုင်ၵၢင်ၼႂ်ၸဝ်ႉၶႃႈ ယူႇဝဵင်းၵျွၵ်ႉမႄးသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ မႂ်ႇသုင် ႁပ်ႉထွမ်ႇယူႇၵူႈဝၼ်းၶႃႈ ၵူၺ်းဢမ်ႇလႆႈၶွမ်းမႅၼ်ႉၶႃႈ။ ဢူဝ်ႈ ဝၼ်းၼၼ်ႉၼေႃႈ ပေႃးတၼ်းတၼ်းၵေႃႈ ၶွမ်းမႅၼ်ႉဢိတ်းၶႃႈလႄႈၼေႃႈ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈဢေႃႈ။ မႃးထႅင်ႈၶႃႈ မၼ်းပဵၼ်ၽူႈမႄႈ ၼၼ်ႉဝႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၵၼ်တေႃႇတေႃႇႁေလႃႈ မုၼ်ၸဝ်ႈပႃးၼိုင်ႈၵဝ်းၽူဝ်ပိူၼ်ႈၼႆဝႃႈ မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်း မိူဝ်ႈပူၼ်ႉမႃးဢမ်ႇလၢႆၸူဝ်ႈမူင်းၼႆႉၵူၺ်းၼႆ ၶႃႈႁဝ်းၼႆႉၵေႃႈ လႆႈထွမ်ႇၶႃႈၼေႃႈ။ မႄႈၼၢင်းပိူၼ်ႈၼႆႉၵေႃႈ ၵႂႃႇလၢတ်ႈတီႈ လၢႆးၵၢၼ်ႁူၼ်ၵသႄၼၼ်ႉၼႃႇ ပိူၼ်ႈလၢတ်ႈၼႄလွင်ႈတၢင်းပိူင်ပဵၼ်မၼ်းၶႃႈၼေႃႈ။ ဢၼ်ၽူဝ်ၶွင်ပီႈၼၢင်းၵေႃႉၼၼ်ႉၼႆႉ ၵႂႃႇႁဵတ်းမေးမုၼ်ၸဝ်ႈဝႃႈ ၵႂႃႇႁဵတ်းမေးဝႃႈ ယဝ်ႉၵေႃႈ မုၼ်ၸဝ်ႈၼၼ်ႉ လႆႈႁူႉဝႃႈ မိူဝ်ႈလဵဝ်ၼႆႉ ထၢၵ်ႈယဝ်ႉဝႃႈ သေလႄႈ ပိူၼ်ႈၵေႃႈ ပိုတ်ႇတိုဝ်ႉတၢင်းႁႂ်ႈၶဝ်မႃးလၢတ်ႈယူႇၼႃႇ။ ဢေႃႈ ၸွင်ႇၶဝ်တေမႃးလၢတ်ႈတႄႉ ဢမ်ႇႁူႉ။ မိူဝ်ႈလဵဝ်တႄႉၵေႃႈ မိူၼ်ႁၢင်ႈဝႃႈ ငိူင်ႉၽူႈသိုဝ်ႇၶၢဝ်ႇဝႆႉယူႇၼႆၶႃႈဢေႃႈ။ ႁဵတ်းလႄႈၵေႃႈ ပဵၼ်မေးတႄႉၵေႃႈ လႅပ်ႈတေႁႃလၢႆးတၢင်းႁႅဝ်ၵေႃႈ ၸွႆးတြႃးၵႂႃႇ ႁဵတ်းၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ၼႆႉၵေႃႈ ၶႂ်ႈယွၼ်း ၶႆႈၼႄပၢႆးၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ တေႁၼ်ပီႈၼွင်ႉႁဝ်းလၢႆလၢႆၵေႃႉၶႃႈၼေႃႈ ၵႆႉဢွၼ်ၵၼ်လၢတ်ႈဝႃႈ ႁဵတ်းသင်လႄႈ ၼႂ်းတူင်ႇဝူင်းႁဝ်းၶႃႈၼႆႉ ပေႃႈႁၢင်ႉမႄႈႁၢင်ႉ ပေႉမႃးၼမ်ၼႆၼေႃႈ။ ပိူၼ်ႈဢဝ်ၵၼ်ႁေ ပႅတ်ႈၵၼ်ႁေဝႃႈ သင်ဝႃႈၸိူင်ႉၼႆၼႃႇၼႆ ပီႈၼွင်ႉႁဝ်းၶႃႈလူး ၸွင်ႇႁၼ်ထိုင်ဝႃႈမၼ်းၼမ်ၶႃႈႁႃႉ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတူင်ႇဝူင်းတီႈၼွၵ်ႈမိူင်းၶႃႈၼေႃႈ ႁဝ်းဝႃႈမိူင်းထႆးၼႆလႄႈၼေႃႈ ၸမ်ၸမ်ႁဝ်းၼႆႉ လွင်ႈပဵၼ်ၽူဝ်မေးၵၼ်ႁေၵေႃႈ ဢဝ်ဢဝ်ပႅတ်ႈပႅတ်ႈၵၼ်ၼႆၶႃႈၼႃႇ။ လိူဝ်သေဝႃႈ လွင်ႈတၢင်းယုမ်ႇယမ်ဝႃႈ ပေႃးဝႃႈႁၵ်ႉၵၼ်ၵေႃႈ ပေႃးဝႃႈမီးၼႃႈႁိူၼ်းၵိုမ်းမၼ်းၵေႃႈလီယဝ်ႉၵူၺ်း ဢမ်ႇၵႃးၼေႃႈ တၢင်းၾၢႆႇမၢႆမီႈပိူၼ်ႈၵေႃႈ သုမ်ႇငမ်းပၼ်ၼႂ်းတွၼ်ႈၼႆႉပႃး ႁဵတ်းၸိူင်ႉၼႆၼႆႉ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈ ၵူၼ်းသွင်ၵေႃႉ တႄႇၼႃႈႁေႃတေႃႇႁိူၼ်းၵၼ်ယဝ်ႉ ယဝ်ႉၵေႃႈပဵၼ်ၽူဝ်မေးၵၼ်ယဝ်ႉသေၵေႃႈ သင်ဝႃႈလူင်းလၢႆးမိုဝ်း ၵူပ်ႉၵူႈၵၼ်ပဵၼ်တၢင်းၵၢၼ် ပေႃးဝႃႈၼႆ ဢမ်ႇၸႂ်ႈႁႃႉ။ သင်ၸိူဝ်ႉၼင်ႇဝႃႈ ၽူႈၸၢႆးၵေႃႉၼၼ်ႉၼႆႉ မၼ်းၼွၵ်ႈၸႂ်မေးႁေၵေႃႈ ၵႂႃႇၵဝ်းၽူႈယိင်းထႅင်ႈႁေၼႆႉ ပေႃးဝႃႈၵေႃႉပဵၼ်မေးၼၢင်းႁူႉႁေၵေႃႈ ႁၼ်သၢၵ်ႈသေႇလၵ်းထၢၼ်မၼ်း မီးဝႆႉသၢၵ်ႈသေႇလၵ်းထၢၼ်မၼ်း ပေႃးဝႃႈၼႆၸိုင်ၼႆႉ ၸၢင်ႈၸွႆးတြႃးလႆႈၼႃႇ ၸွႆးတြႃးၽူဝ် ၵေႃႉပဵၼ်ၽူဝ်ၵေႃႈ ၺႃးလိုပ်ႈဢွၵ်ႇၵၢၼ်ဝႃႈ သင်သိင်ႁေၼႆႉ ပိူၼ်ႈမီးတၢမ်ႇၸိူင်ႉၼႆၼႃႇ။ ၵမ်းၼႆႉ ဢၼ်ပဵၼ်မေးၼၢင်းၼၼ်ႉၵေႃႈ ပေႃးဝႃႈႁဵတ်းၵၢၼ်ဝႆႉယူႇသေတီႈတီႈၼႆၶႃႈၼေႃႈ ပိူၼ်ႈႁူႉဝႃႈမၼ်းၵေႃႈၵဝ်းၽူဝ်ပိူၼ်ႈၼႆ တီႈႁဵတ်းၵၢၼ်ၵေႃႈ ပိူၼ်ႈၸၢင်ႈပူတ်းဢွၵ်ႇၵၢၼ်ထႅင်ႈ ႁေၵေႃႈ ပိူၼ်ႈၸွႆးတြႃးထႅင်ႈ မေးလူင်ဢႃႈ ၸွႆးတြႃး မေးၼွႆႉ မိူၼ်ၼင်ႇၼၢင်းယိင်းတီႈၵႂႃႇလဵၼ်ႈၽူဝ်ပိူၼ်ႈႁေၼႆႉ ၸွႆးတြႃးၵေႃႈ ဢူဝ်ႈ ငၢႆႈငၢႆႈၶႃႈၼႃႇ။ သဵင်ႈငိုၼ်းသဵင်ႈတွင်းၼႆႉ ၼမ်ပႄႇၸႂ်။ မိူဝ်ႈပွၵ်ႈၼိုင်ႈၼႆႉ မိူၼ်ႁၢင်ႈၶႃႈယၢမ်ႈဢဝ်မႃးလၢတ်ႈၶႃႈၼေႃႈ ၵႃႈႁိုဝ်ၵႃႈႁိုဝ်ၼႆႉ ၶဝ်ၵေႃႈတႅမ်ႈဝႆႉႁေၼႆဢေႃႈ။ ၵွပ်ႈၼၼ်လႄႈ တီႈၼွၵ်ႈမိူင်းၼႆႉ လႃႈလီႈႁဵတ်းဢမ်ႇလႆႈၶႃႈၼႃႇ ၼႂ်းပၵ်းပိူင်မၢႆမီႈလႄႈ ၸိူင်ႉၼႆၼႆႉ ပိူၼ်ႈၵေႃႈတမ်းဝၢင်းဝႆႉႁေၼႆၶႃႈဢေႃႈ။ ၼႂ်းတူင်ႇဝူင်းၵူၼ်းဝႃႈသင်ဝႃႈ ၸိူင်ႉၼႆၼႆႉ ပိူၼ်ႈၵေႃႈဢမ်ႇယွမ်းႁပ်ႉၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈႁႃႉ မၢင်ၵေႃႉၼႆႉၼႃႇ ႁၼ်ပိူၼ်ႈမီးၽူဝ်မီးမေးယူႇဢေႃႈဝႃႈ ၵူၺ်းၵႃႈဝႃႈ တင်ႈၸႂ်ၶႂ်ႈၵဝ်းပိူၼ်ႈ မၢင်ၵေႃႉၼႆႉဝႃႈ ယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇၼႆႉပဵၼ်ၵူၼ်းႁၢင်ႈလီ ၽူႈၸၢႆးၵေႃႉၼၼ်ႉတႄႉ မၼ်းတေမႃးႁၵ်ႉႁဝ်း ႁဝ်းၼႆႉတေဢၢၼ်းၵဝ်းႁႂ်ႈၶဝ်ပႅတ်ႈၵၼ်ဢႃႈ သင်ဢႃႈၼႆ ၸွင်ႇယၢမ်ႈႁၼ်ၶႃႈ ၵူၼ်းၸိူင်ႉၼႆ။ ပေႃးဝႃႈပဵၼ်တီႈၼွၵ်ႈမိူင်းၼႆ ၵူၼ်းၸိူင်ႉၼႆၼႆႉ ၺႃးပူတ်းဢွၵ်ႇၵၢၼ်ဢႃႈ ယဝ်ႉၵေႃႈၺႃးၸွႆးတြႃး ပေႃးဢမ်ႇယဝ်ႉၵႂႃႇၼၼ်ႉၼႃႇ။ မၼ်းပဵၼ်ဝႃႈႁဵတ်းၼႆၶႃႈ။ လွင်ႈၼႆႉၵေႃႈ ၶႂ်ႈဝႃႈတႄႉ ဢမ်ႇၸႂ်ႈၼေႃႈ ပေႃးဝႃႈၼႂ်းမိူင်းႁဝ်း ၼႂ်းပိုၼ်ႉတီႈ ၼႂ်းမိူင်းတႆးႁဝ်း ပေႃးဝႃႈမီးပိူင်ၸိူင်ႉၼႆၵေႃႈ ၶႄႉတေလီယူႇၼေႃႈ ၸွင်ႇဝႃႈၼၼ်ၶႃႈ။ ဢမ်ႇၼၼ်ၵေႃႈ မီးဝႆႉယူႇၶႃႈ ၵေႃႈဢုပ်ႇဢူဝ်းၶႆႈၼႄၵၼ်လႆႈၼႆၶႃႈဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 ယဝ်ႉၼႆၶႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ ဝႆးတႄႉတႄႉၼႆၶႃႈ။ သၢႆငၢႆငဝ်းလၢႆး တၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉၼၼ်ႉ တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ပိုၼ်ႉတီႈတီႈပီႈၼွင်ႉႁဝ်းၶႃႈယူႇၼၼ်ႉ ၸွင်ႇၾူၼ်တူၵ်းႁိုဝ်ၼႆၼေႃႈ။ ၶေႃႈၵႂၢမ်းၶွမ်းမႅၼ်ႉၼႆႉ ပေႃးမၼ်းတူၵ်းႁူင်တူၵ်းႁၢႆၵေႃႈ ယွၼ်းၼွမ်းၶႃႈၼေႃႈ။ ပၼ်ႁႅင်းၸႂ် မေႃႁွမ်တႃႇသေႇၶႃႈ ထွမ်ႇၶၢဝ်ႇၵူႈၶလိပ်ႉၶႃႈဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ မႃးထႅင်ႈၶႃႈ လီၵူဝ်ၼႃႇၶႃႈၼေႃႈ ၽေးသၽႃႇဝလူင် တေပဵၼ်မႃးၶၢဝ်းယၢမ်းလႂ်ၵေႃႈ ဢမ်ႇႁူႉဝႆႉၼေႃႈ။ ပေႃးပဵၼ်မႃးယၢမ်းၵၢင်ၶိုၼ်း ၽွင်းလပ်းၼွၼ်းယူႇၼၼ်ႉတႄႉ တေႁဵတ်းႁိုဝ် ပေႃးဢမ်ႇႁတ်းဝူၼ်ႉယဝ်ႉၼႆ။ မႅၼ်ႈၶႃႈ ၸႂ်ႈတႄႉဢေႃႈ လီၵူဝ်ၼႃႇၼႃႇ။ ပေႃးဝႃႈမၼ်းမႃးၶိင်ႇၵၢင်ဝၼ်းၼႆၼႆႉ ဢၼ်ၼႆႉၶႅၼ်းဢိတ်းၼိုင်ႈၼေႃႈ။ ပေႃးမႃးၵၢင်ၶိုၼ်းၼႆ ၶိင်ႇပိူၼ်ႈလပ်းပိူၼ်ႈၼွၼ်းၼႆလႄႈ မၼ်းၵေႃႈၼႃႇၸႂ်ၼႃႇ ၸိူင်ႉဝႃႈၼၼ်ယဝ်ႉ။ ၵွပ်ႈၼၼ်လႄႈၶႃႈ ၶႂ်ႈပၼ်ၾၢင်ႉပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇႁိမ်းၸမ်ၾင်ႇႁိုၵ်းဝႃႈ ႁိမ်းၼမ်ႉဝႃႈ ၸိူင်ႉၼႆၼႆႉ ဝတ်းဝႆႉ ဢၼ်လမ်ႇလွင်ႈလမ်ႇလွင်ႈၼႆႉ သႂ်ႇထူင် ဢမ်ႇၼၼ်ၵေႃႈ သႂ်ႇပုင်းႁေၵေႃႈ ႁွႆႈဝႆႉ။ ပေႃးဝႃႈၼမ်ႉထူမ်ႈၼႆၵေႃႈ ယႃႇပေႁႂ်ႈမၼ်းၸၢင်ႈယမ်း၊ ပေႃးဝႃႈၾူၼ်ႁူဝ်ႈၼႆၵေႃႈ ယႃႇပေႁႂ်ႈမၼ်းၸၢင်ႈယမ်း ႁဵတ်းၼႆၼေႃႈ ပီႈၼွင်ႉၼေႃႈ။ ပေႃးဝႃႈသိူဝ်ႈၽႃႈသိူဝ်ႈၶူဝ်းၼႆတႄႉၵေႃႈ ႁဝ်းသၵ်ႉတၢၵ်ႇလႆႈၼႃႇ။ ပေႃးဝႃႈဝတ်းဝႆႉမၼ်းယၢၼ်ၼမ်ႉယမ်းၼႆတႄႉ ဢလူဝ်း ၵႂႃႇႁဵတ်းမႂ်ႇၶိုၼ်းၼႆ မၼ်းၵေႃႈသမ်ႉဢမ်ႇငၢႆႈၶႃႈၼေႃႈ၊ မၼ်းၵိၼ်ၶၢဝ်းယၢမ်းၼႆၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၶႂ်ႈယွၼ်းၾၢင်ႉပီႈၼွင်ႉႁဝ်းၼေႃႈ လွင်ႈဝတ်းလွင်ႈဝႆႉၼႆႉ လမ်ႇလွင်ႈၼႃႇ။ သႂ်ႇပုင်းဝႆႉၵေႃႈလႆႈလူးၼေႃႈ၊ မၼ်းတေမီးဢမ်ႇၸႂ်ႈ ပုင်းပဝ်ႇႁႂ်ႈၼႆ ပုင်းႁႂ်ႈၼႆ ပေႃးႁူမ်ႇၽႃမၼ်းႁေၼႆၼေႃႈ ဢဝ်ထူင်ၸေႈၼႆႉမႃးႁူမ်ႇမႃးႁေႃႇဝႆႉထႅင်ႈႁေၼႆ မတ်ႉႁႂ်ႈယၢပ်ႇၼမ်ႉ ယႃႇပေႁႂ်ႈၸၢင်ႈၶဝ်ႈၶႃႈၼႃႇ။ ဢၼ်ၼႆႉၵေႃႈ တေၸၢင်ႈၸွႆႈႁႂ်ႈလႆႈဢုၼ်ႇၸႂ် ပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ယွၼ်းသူးပၼ် တႃႇႁႂ်ႈႁူင်းၵၢၼ်ၶႄႇၵူၼ်ႇပင်းတင်းသဵင်ႈ ႁႂ်ႈၸိူဝ်းပဵၼ်ၵူၼ်းၶႄႇၶဝ် ၼႂ်းၵမ်ႇၽႃႇၼႆႉ သင်ဢမ်ႇမီးၶႄႇယဝ်ႉၵေႃႈ မိူင်းတႆးၶိူဝ်းတႆး တေလႆႈယူႇၵတ်းယဵၼ်လႄႈ ၶိုၼ်ႈယႂ်ႇႁိူဝ်ႈႁိူင်းဢေႃႈဝႃႈ။ ဢေႃႈၶႃႈ ၼႆႉၵေႃႈ ပီႈႁဝ်းပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မိူဝ်ႈတႄႇတႄႉၵေႃႈ ထၢင်ႇဝႃႈတေယွၼ်းသူးဝႃႈႁိုင်ၼႆ ယွၼ်းသူးပၼ်ၶၢဝ်ႇသႂ်ႇမေႃႁွမ်လႄႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁႃႉၼႆၼေႃႈ။ ဢၢႆႈၵျွင်းဝႃႈ ယွၼ်းသူးပၼ်တၢင်းပွတ်းတွၼ်ႈမိူင်းၶႄႇၼႆၶႃႈၼႃႇ။ ပၼ်တၢင်းႁၼ်ထိုင်မႃးလႆႈၶႃႈ ဢုပ်ႇဢူဝ်းၵၼ်လႆႈယူႇၼႆၶႃႈၼေႃႈ။ တွၼ်ႈၼႆႉတႄႉၵေႃႈ ဢုပ်ႇဢူဝ်းၵၼ်ၼႆၶႃႈဢေႃႈ။ ယိၼ်းၸူမ်းတွၼ်ႈတႃႇပီႈၼွင်ႉႁဝ်းၶႃႈ တီႈတွၼ်ႈႁူဝ်ၸႂ်မႃး ပၼ်တၢင်းႁၼ်ထိုင်မႃးၼႆၼေႃႈ။ မၢင်ၶေႃႈၵႂၢမ်းမၢင်ဢၼ် ၶႃႈႁဝ်းဢမ်ႇလႆႈတဵၵ်းပၼ်ႁူဝ်ၸႂ်ၼႆၵေႃႈ ၶႅၼ်းတေႃႈယႃႇပေၸႂ်လဵၵ်ႉၼႆၶႃႈၼေႃႈ။ ယွၼ်ႉဝႃႈမၼ်းသွၼ်ႈဝႆႉၼႆၶႃႈဢေႃႈ။ ၵူၺ်းၼႃႇၶႃႈ တေၶတ်းၸႂ်ဢၢၼ်ႇၵူႈၶလိပ်ႉၼႆႉၼႃႇ။ ႁဝ်းၶႃႈႁွင်ႉလႅၼ်း ဢူဝ်း မီးၵူၼ်းႁွင်ႉလႅၼ်းပဵၼ်လၢႆၵေႃႉၼေႃႈ။ မႃးထႅင်ႈၶႃႈ မီးၶႃႈဢေႃႈ ၼႂ်းၼမ်ႉပၢင် ၵူၺ်းၼႃႇ မၼ်းဢမ်ႇပေႃးၵႆႉဢွၵ်ႇၼႄတူဝ်။ ဢူဝ်း ၸႂ်ႈႁႃႉ။ ထွမ်ႇဢဝ်ၵေႃႈ ပဵၼ်ဢၼ်တူၵ်းတူၵ်းၸႂ်။ သတိ သတိၶႃႈၼႃႇ ၵူၼ်းၸိူဝ်းဢၼ်ၵႄႈၵႂႃႇလဵၼ်ႈၼမ်ႉလဵၼ်ႈၼွင်ၶဝ်သင်ၶဝ် ၸိူင်ႉၼႆၼႆႉၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။